大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်းၸွမ်းၵၼ် လၢႆးလၢတ်ႈၵႂၢမ်းၶႄႇၼႆႉၶႃႈၼေႃႈ၊ လၢႆးလၢတ်ႈၵႂၢမ်းၶႄႇ။ ပေႃးဝႃႈၶႂ်ႈမေႃလၢတ်ႈၶႅၼ်ႇၶႅၼ်ႇၵေႃႈ လၢတ်ႈၼမ်ၼမ်ၼႃႇၶႃႈၼေႃႈ။ ထွမ်ႇၼမ်ၼမ် တူၺ်းၼမ်ၼမ် လၢတ်ႈၼမ်ၼမ်ၶႃႈ။ ပေႃးဝႃႈၽိုၵ်းလၢတ်ႈၼမ်ၼမ်ယဝ်ႉၼႆ မၼ်းတေၶႅၼ်ႇမႃးၼႆၶႃႈၼေႃႈ။ ဢေႃႈၶႃႈ မၢႆ 5 ၼႆၶႃႈၼေႃႈ၊ မိူဝ်ႈၼႆႉ လၢႆးလၢတ်ႈၵႂၢမ်းၶႄႇ မၢႆ 5 ၼႆၶႃႈ။ ႁဝ်းမႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ထိုင်မၢႆ 46 ယဝ်ႉၼႆၶႃႈၼေႃႈ။ မၢႆ 46 တေဝႃႈ 我不知道 ၼႆၶႃႈၼေႃႈ။ 我 ၼႆတေဝႃႈ ၶႃႈႁဝ်းၼေႃႈ။ 不 ၼႆတေဝႃႈ ဢမ်ႇၼႆၶႃႈၼေႃႈ။ 知道 ၼႆ ႁူႉၼႆၶႃႈၼေႃႈ။ 知道 သမ်ႉတေဝႃႈ ႁူႉဢေႃႈၼႆၶႃႈၼေႃႈ။ တေဝႃႈ 不知道 ၼႆတေဝႃႈ ဢမ်ႇႁူႉၼႆၶႃႈၼေႃႈ။ 我 ၼႆတေပဵၼ်ၶႃႈႁဝ်းၶႃႈ။ 我不知道 ႁဝ်းဢမ်ႇႁူႉၼႆၶႃႈၼေႃႈ။ ၶႃႈႁဝ်းဢမ်ႇႁူႉၼႆၶႃႈ။ 乌 ဢေႃ 我， 乌 ဢေႃ 我， 不 乌 不， 不 乌 不， 知 ဢီး 知， 得 ဢဝ် 道， 我不知道， 我不知道。 ႁဝ်းဢမ်ႇႁူႉၼႆၶႃႈၼေႃႈ။ ၼမ်ႇပၢတ်ႈ 47 ၼႆၶႃႈၼေႃႈ၊ တေဝႃႈ 对， 对 ၼႆၶႃႈၼေႃႈ။ 对 တေဝႃႈ ၸႂ်ႈ တေဝႃႈ မႅၼ်ႈၼႆၶႃႈၼေႃႈ။ 对， 得 ဝႆႉ 对 ၼႆၶႃႈၼေႃႈ။ 得 ဝႆႉ 对， 对 ၼႆတေဝႃႈ မႅၼ်ႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ถูกต้อง ဢေႃႈၼႆ မႅၼ်ႈဢေႃႈ ၸႂ်ႈဢေႃႈၼႆ တေဝႃႈ 对 ၼႆၶႃႈၼေႃႈ။ ၼမ်ႇပၢတ်ႈ 48 ၼႆၶႃႈၼေႃႈ၊ တေဝႃႈ 错， 错 ၼႆ 错 ၼႆတေဝႃႈ ၽိတ်းၼႆၶႃႈၼေႃႈ။ 错， 错 ၼႆ ၽိတ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းဝႃႈ 对 ၼႆ ႁၢမ်ႈၸႂ်ႈၼႆၶႃႈလႃႈ။ ဢၼ်ၼႆႉ 错 မိူၼ်ဝႃႈ 错了 错了 ၼႆၵေႃႈ ၽိတ်းယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ 你错了 ၼႆ သူၽိတ်းယဝ်ႉၼႆၶႃႈၼေႃႈ။ 错 ၼႆၶႃႈၼေႃႈ။ 错 ၼႆတေဝႃႈ ၽိတ်းၼႆၶႃႈၼေႃႈ။ 知 ဢေႃ 错 ၼႆၶႃႈၼေႃႈ။ 知 ဢေႃ 错， 错 ၼႆတေဝႃႈ ၽိတ်းၼႆၶႃႈၼေႃႈ။ ၼမ်ႇပၢတ်ႈ 49 ၼႆၶႃႈၼေႃႈ။ ၼမ်ႇပၢတ်ႈ 49 တေဝႃႈ 这是什么？ 这 တေဝႃႈ ဢၼ်ၼႆႉၼႆၶႃႈၼေႃႈ။ ၼႆႉၼႆၶႃႈၼေႃႈ။ တေဝႃႈ ဢၼ်ၼႆႉၼႆ ဢမ်ႇၼၼ်ၵေႃႈ ၼႆႉၼႆ ၼႆၵေႃႈလႆႈၶႃႈၼေႃႈ။ 是 ၼႆတေဝႃႈ ပဵၼ်ၶႃႈၼေႃႈ။ 什么 ၼႆပဵၼ်ဢီသင်ၼႆၶႃႈၼေႃႈ။ 这是什么？ ဢၼ်ၼႆႉပဵၼ်သင် ဢၼ်ၼႆႉပဵၼ်ဢီသင်ၼႆၶႃႈၼေႃႈ။ 知 ဢႄ 这， 诗 ဢီး 诗， 诗 ဢၼ် 神 ၼႆၶႃႈၼေႃႈ။ 诗 ဢၼ် 神， 么 ဢႄ 么 ၼႆၶႃႈၼေႃႈ။ 这是什么？ 这是什么？ ဢၼ်ၼႆႉပဵၼ်သင်ၼႆၶႃႈၼေႃႈ။ ၼမ်ႇပၢတ်ႈ 50 ၼႆၶႃႈၼေႃႈ။ ၼမ်ႇပၢတ်ႈ 50 တေဝႃႈ 请进 ၼႆၶႃႈၼေႃႈ။ 请进， 请 ၼႆတေဝႃႈ ၶႅၼ်းတေႃႈၼႆၶႃႈၼေႃႈ။ 进 ၼႆတေဝႃႈ ၶဝ်ႈမႃးၼႆၶႃႈၼေႃႈ။ 请进 တေဝႃႈ ၶႅၼ်းတေႃႈၶဝ်ႈမႃးၶႃႈၼႆၶႃႈ။ 请进， 七 音 请， 几 音 进， 请进， 请进， 请进 ၶႅၼ်းတေႃႈၶဝ်ႈမႃးၶႃႈၼႆၶႃႈၼေႃႈ။ ၼမ်ႇပၢတ်ႈ 51 ၼႆၶႃႈၼေႃႈ။ 请坐， 请 ၼႆတေဝႃႈ ၶႅၼ်းတေႃႈၼႆၶႃႈၼေႃႈ။ 坐， 坐 ၼႆတေဝႃႈ ၼင်ႈၼႆၶႃႈၼေႃႈ။ 请坐 ၶႅၼ်းတေႃႈၼင်ႈၶႃႈၼႆၶႃႈၼေႃႈ။ ၶႅၼ်းတေႃႈၼင်ႈၶႃႈၼႆၶႃႈၼေႃႈ။ 请坐 ၶႅၼ်းတေႃႈၼင်ႈၶႃႈၼႆၶႃႈၼေႃႈ။ 七 音 请， 子 乌 ဢေႃ 坐， 请坐， 七 音 请， 子 乌 ဢေႃ 坐， 请坐 ၶႅၼ်းတေႃႈၼင်ႈၶႃႈၼႆၶႃႈ။ ၼမ်ႇပၢတ်ႈ 52 ၼႆၶႃႈၼေႃႈ။ 请稍等， 请稍等 တေဝႃႈ 请 ၼႆတေဝႃႈ ၶႅၼ်းတေႃႈၼႆၶႃႈၼေႃႈ။ 稍 ၼႆတေဝႃႈ ၵမ်းၼႆၶႃႈၼေႃႈ။ ၵမ်းၼႆ ၼိုင်ႈဢိတ်းၸိူင်ႉၼၼ်ၶႃႈၼေႃႈ။ မၼ်းတေဝႃႈ 稍 ၼႆ။ 等 ၼႆတေဝႃႈ ပႂ်ႉၼႆၶႃႈၼေႃႈ။ 请稍等 တေဝႃႈ ၶႅၼ်းတေႃႈပႂ်ႉၵမ်းၼိုင်ႈၶႃႈၼႆၶႃႈၼေႃႈ။ 请稍等 ၶႅၼ်းတေႃႈပႂ်ႉၵမ်းၼိုင်ႈၶႃႈၼႆၶႃႈ။ 七 音 请， 诗 ဢဝ် 稍， 得 ဢၼ် 等， 请稍等， 请稍等 ၶႅၼ်းတေႃႈ ပႂ်ႉၵမ်းၼိုင်ႈၶႃႈ ၼႆၼေႃႈၶႃႈၼေႃႈ။ ၼမ်ႇပၢတ်ႈ 53 ၼႆၶႃႈၼေႃႈ။ 没问题，没问题 ၼႆၶႃႈၼေႃႈ။ 没 ၼႆႉ ဢမ်ႇ ၼႆၶႃႈၼေႃႈ။ 没 ၵေႃႈဝႃႈ ဢမ်ႇ ၼႆၶႃႈၼေႃႈ။ 不 ၼႆၵေႃႈဝႃႈ ဢမ်ႇ တႄႇဝႃႈ မၼ်းတေၸႂ်ႉဢမ်ႇမိူၼ်ၵၼ် ၼႆၶႃႈၼေႃႈ။ မၢင်တီႈမၼ်းတေၸႂ်ႉ 不 ၼႆၶႃႈၼေႃႈ။ မၢင်တီႈမၼ်းသမ်ႉတေၸႂ်ႉ 没 ၼႆၶႃႈၼေႃႈ။ မၼ်းတေမိူၼ်ၸိူင်ႉႁိုဝ်ၼႆ ပေႃးဝႃႈႁဝ်းဝႃႈ 不 ၼႆလႃႇ 不是 ၼႆ ဢမ်ႇၸႂ်ႈ ၸိူင်ႉၼၼ်ၶႃႈၼေႃႈ။ 不是 ၼႆ ဢမ်ႇၸႂ်ႈ ၸိူင်ႉၼၼ်ၶႃႈၼေႃႈ။ 没事 ၵေႃႈ ၸႂ်ႉလႆႈယူႇၶႃႈ။ 没事，没事 ဢမ်ႇပဵၼ်သင် ၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉဝႃႈ ပေႃးဝႃႈႁဝ်းဝႃႈ 没有 ၼႆ 没有 ၼႆ ဢမ်ႇမီး ၼႆၶႃႈၼေႃႈ။ 没有了，没有了 ဢမ်ႇမီးယဝ်ႉ ၼႆၶႃႈ။ တႄႇဝႃႈ 不有 ၼႆ ၸႂ်ႉဢမ်ႇလႆႈ ၼႆၶႃႈၼေႃႈ။ တႄႇဝႃႈ 不有 ၼႆ ဝႃႈဢမ်ႇလႆႈၶႃႈ။ မၼ်းတေပဵၼ်ၸိူင်ႉၼၼ်ၶႃႈၼေႃႈ။ မၢင်တီႈမၼ်းတေၸႂ်ႉ 不 မၢင်တီႈမၼ်းတေၸႂ်ႉ 没 မၼ်းတေပဵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉ သမ်ႉတေပဵၼ် 没问题，没问题，问题 ၼႆ 问 ၼႆတႄႉ တေဝႃႈပဵၼ် ထၢမ် ၼႆၶႃႈၼေႃႈ။ 题 ၼႆတေပဵၼ် ပြဿနာ ၸိူင်ႉၼၼ်ၶႃႈၼေႃႈ။ ၵႂၢမ်းထၢမ်ၼႄ ၸိူင်ႉၼၼ်ၶႃႈၼေႃႈ။ မၼ်းတေပဵၼ်ၸိူင်ႉၼၼ်။ 没问题 ၼႆတေဝႃႈ ဢမ်ႇပဵၼ်သင် ၼႆၶႃႈၼေႃႈ။ 没问题，没问题 ဢမ်ႇပဵၼ်သင် ၼႆၶႃႈၼေႃႈ။ တေဝႃႈ 没问题，没问题 ဢမ်ႇပဵၼ်သင် ၼႆၶႃႈ။ မေႃႈဢေ 没 ဝူဢေ 问 ထႄယီႈ 题 没问题，没问题 ဢမ်ႇပဵၼ်သင် ၼႆၶႃႈၼေႃႈ။ ဢေႃႈၶႃႈ ၼမ်ႇပၢတ်ႈ 54 ၼႆၶႃႈၼေႃႈ။ 多少钱 ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းတေထၢမ်ဝႃႈ ဢၼ်ၼႆႉ ၶႃႈႁိုဝ်ၶႃႈၼႆ ႁဝ်းတေထၢမ်ဝႃႈ 多少钱 ၼႆၶႃႈၼေႃႈ။ 多少钱 多 ၼႆတေဝႃႈ ၼမ်ၶႃႈၼေႃႈ။ 少 သမ်ႉတေဝႃႈ ဢေႇ ၼႆၶႃႈၼေႃႈ။ 钱 သမ်ႉတေပဵၼ် ငိုၼ်း ၼႆၶႃႈၼေႃႈ။ မႃးပွင်ၵၼ် မႃးလူမ်ႈၵၼ် တေဝႃႈ 多少钱 ၵႃႈႁိုဝ်ၶႃႈ ၼႆၶႃႈၼေႃႈ။ တႄဝူဢေႃ 多 သျိဢဝ် 少 ၶျီယီႈဢႅၼ် 钱 多少钱，多少钱 ၶႃႈႁိုဝ်ၶႃႈ ၼႆၶႃႈၼေႃႈ။ 什么 ၼႆၶႃႈၼေႃႈ။ 什么 တေဝႃႈ ဢီႈသင် ၼႆၶႃႈၼေႃႈ။ 什么 ၼႆ မိူၼ်ၸိူင်ႉဝႃႈ ပိူၼ်ႈႁွင်ႉၸိုဝ်ႈႁဝ်းၼႆ ႁဝ်းၶိုၼ်းဝႃႈ 什么 ႁဵတ်းသင် ဢီႈသင် ၼႆၶႃႈၼေႃႈ။ မီးႁဵတ်းသင်ၼႆ မိူၼ်ၸိူင်ႉၼႆၶႃႈ။ 什么 သျိဢၼ် 什 မေႃဢၼ် မေႃဢၼ် 么 什么 မႄးၼႆတႄႉ ဢမ်ႇၸႂ်ႈၵွၼ်ႇၼႃႇ။ မေႃဢေ မႄးၼႆတႄႉ မႄးၼႆၵေႃႈ ႁဵတ်းၼၼ်တႄႉ ဢမ်ႇၸႂ်ႈၵွၼ်ႇၼႃႇၼေႃႈ။ မေႃဢေ မႄး 什么 မႄးၼႆၶႃႈၼေႃႈ။ မႄး မၼ်းၵေႃႈဢမ်ႇၸႂ်ႈ မႄးၵေႃႈဢမ်ႇၸႂ်ႈၶႃႈၼေႃႈ။ မၼ်းတေၵႂႃႇၼႂ်းၵၢင်ၼႃႇၶႃႈ။ 什么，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 什么 မၢင်ၵေႃႉၵေႃႈ ၶႂ်ႈလႆႈဝႃႈ 什么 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 ၼႆၶႃႈၼေႃႈ။ 是什么 什么 ၼႆၵေႃႈ မၢင်ၵေႃႉတေဝႃႈၸိူင်ႉၼၼ်ၶႃႈၼေႃႈ။ တႄႇဝႃႈ တီႈတႄႉတႄႉမၼ်း 什么 什么 ဢီႈသင် ၼႆၶႃႈၼေႃႈ။ 什么 什么 ဢီႈသင် ၼႆၶႃႈ။ ဢေႃႈၶႃႈ ပေႃးဝႃႈမီးလွင်ႈၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းၼႆၵေႃႈ ယႃႇပေလိုမ်း သပ်ႉသၶရၢႆႉ ၵူတ်းလၢႆႉ ၵူတ်းသျႄးပၼ်ၽွင်ႈၼႆၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ။ 谢谢大家，再见。